ဝၼ်းမိူဝ်ႈၼႆႉ ႁဝ်းၶႃႈတေၶႂ်ႈမႃးလၢတ်ႈၼႄပၼ်ပီႈၼွင်ႉၶဝ် ၵူၼ်းၸိူဝ်းဝႃႈ ၶႂ်ႈသိုဝ်ႉၸႂ်ႉတိုဝ်းၶူဝ်းၶွင် လႄႈ ၶႂ်ႈသိုဝ်ႉၶၼ်တီႈဢၼ်လူတ်းယွမ်း မိူဝ်ႈဢွၼ်တၢင်းတႄႉ လႆႈသိုဝ်ႉၶၼ်တီႈဢၼ်ဝႃႈ ပုင်ႇမၢၼ်ႇ လႆႈသိုဝ်ႉၶၼ်တီႈဢၼ်ဝႃႈ ႁူင်းၵၢၼ်တမ်းဝၢင်းဝႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 26 လႄႈ ဝၼ်းထီႉ 27 ၼႆႉ ႁူင်းၵၢၼ်လူတ်းဝႆႉပၼ်ၵႃႈၶၼ်ၶူဝ်းၶွင်ၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၸိူဝ်းဝႃႈ ၶႂ်ႈသိုဝ်ႉၸႂ်ႉတိုဝ်းၶူဝ်းၶွင်ၼၼ်ႉ လႆႈဝႃႈ ၵိုင်ႇတၢၼ်ႇတင်းပီႈၼွင်ႉၶဝ်တႄႉတႄႉၶႃႈ။ ဝၼ်းမိူဝ်ႈၼႆႉၼႆႉ ၵေႃႈတေမီးပၼ်ပႃးၵူၼ်းၸိူဝ်း တွၼ်ႈတႃႇၵူၼ်းၸိူဝ်းဝႃႈ ၶႂ်ႈလၢင်ႉလိူတ်ႈၸဝ်ႈၵဝ်ႇၶႃႈၼေႃႈ၊ ၶႂ်ႈလၢင်ႉလိူတ်ႈ ၶႂ်ႈၸႅတ်ႈထတ်းလိူတ်ႈ လိူတ်ႈတီႈဢၼ်ဝႃႈမီးမူင်ႈမႅင်းၸိူဝ်းၼႆႉ သင်ၸိူဝ်းၼႆႉ လိူတ်ႈတီႈဢၼ်ဝႃႈဢၼ်ဢမ်ႇသႅၼ်ႈသႂ် လႄႈ ႁဵတ်းႁႂ်ႈၸဝ်ႈၵဝ်ႇပဵၼ်တၢင်းပဵၼ် တွၼ်ႈတီႈဢၼ်ဝႃႈမၢၵ်ႇလႅင်းႁိုဝ် ပဵၼ်တၢင်းပဵၼ်တီႈဢၼ်ဝႃႈလိူတ်ႈဢမ်ႇသႅၼ်ႈသႂ်လႄႈ ဢွၵ်ႇတုမ်ႇဢွၵ်ႇပူမ်ၸိူဝ်းၼႆႉ တီႈၼႂ်းတူဝ်ၼႂ်းၶိင်းၸိူဝ်းၼႆႉၼႆ ထီႇၶူဝ်ႇပလၢတ်ႉၼႆႉ ၸွႆႈလႆႈၶႃႈၼေႃႈ။ ထီႇၶူဝ်ႇပလၢတ်ႉၼႆႉ ၸိုင် ပေႃးတီႈၼႂ်းဝၼ်းမိူဝ်ႈၼႆႉလႄႈ ဝၼ်းမိူဝ်ႈၽုၵ်ႈ သွင်ဢႅပ်ႇၶႃႈၼေႃႈ၊ ပေႃးဝႃႈသိုဝ်ႉသွင်ဢႅပ်ႇ ၵႃႈၶၼ်မၼ်းတေပဵၼ် 882 ဝၢတ်ႇၶႃႈဢေႃႈ။ ယဝ်ႉၵေႃႈ ပုၼ်ႈတႃႇၵူၼ်းၸိူဝ်းဝႃႈပဵၼ်ဢႅင်ႈၶၼ် ဢႅင်ႈၶတ်း ဢႅင်ႈၶိုၼ်ႈ ဢႅင်ႈငၢင်ႇ ယဝ်ႉၵေႃႈ ၵႆႉၵႆႉၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ပႆယၢပ်ႇ လုၵ်ႉယၢပ်ႇ ၼင်ႈယၢပ်ႇ ၵႂႃႇယၢပ်ႇ ၸိူဝ်းၼၼ်ႉၼႆႉ ဢဵၼ် ဢၼ်ပဵၼ်ႁႅင်းႁူဝ်ၶဝ်ႇ ႁႅင်းလုပ်ႇတေႃႇ လုပ်ႇၵပ်းလုပ်ႇတေႃႇ ၸိူဝ်းၼႆႉ ဢမ်ႇပေႃးၵႅၼ်ႇၶႅင် လႄႈ ၶႂ်ႈယုတ်းယႃတၢင်းပဵၼ်ဢၼ်ၼႆႉ ပေႃးၼႆၸိုင် ၸႂ်ႉသုင်းပၼ် မေႃးၶေႃႇလႃႇၵျႅၼ်ႇ လႄႈတင်းတီးယႃး ယဝ်ႉၵေႃႈ ၼူထရီၵႃႇ ဢၼ်ၼႆႉပဵၼ်ၸုမ်ႇၼိုင်ႈၶႃႈၼေႃႈ။ ဢၼ်ၼႆႉသၢမ်မဵဝ်းၼႆႉ ၸုမ်ႇၼႆႉၼႆႉ တေတူၵ်းယူႇၵႃႈၶၼ်ငိုၼ်း 3,350 ဝၢတ်ႇၶႃႈ။ လႄႈ ၵိုင်ႇတၢၼ်ႇပီၸႂ်ၶႃႈၼေႃႈ။ ပေႃးဝႃႈပဵၼ်ၶၼ်ငဝ်ႈတိုၼ်းၼႆ တေဢမ်ႇလႆႈၶႃႈ တၢၼ်ႇၵၢၼ်ၼႆႉၶႃႈၼေႃႈ။ လႆႈတီႈၼႂ်းဝၼ်း 26 လႄႈ 27 ၼႆႉၶႃႈ။ ယဝ်ႉၵေႃႈ ဢၼ်ပဵၼ်တွၼ်ႈတႃႇၵူၼ်းၸိူဝ်းဝႃႈ ၶႂ်ႈလုမ်းလႃးပၢႆးယူႇလီၸဝ်ႈၵဝ်ႇပႃး ယဝ်ႉၵေႃႈ ၶႂ်ႈၸႂ်ႉတိုဝ်းပႃးၶူဝ်းၶွင်ႁၢင်ႈလီၶႃႈၼေႃႈ။ ပုၼ်ႈတႃႇလုမ်းလႃးၼႃႈတႃႁၢင်ႈၽၢင်ၸဝ်ႈၵဝ်ႇ ပုၼ်ႈတႃႇလုမ်းလႃးပၢႆးယူႇလီၶွင်တူဝ်ၸဝ်ႈၵဝ်ႇ ၶႂ်ႈလႆႈသွင်မဵဝ်းၸွမ်းၵၼ် ပေႃးၼႆ ၵေႃႈမီးဝႆႉပၼ် ဢၼ်ပဵၼ်ၸုမ်ႇၼႆႉၶႃႈၼေႃႈ။ ဢၼ်ပဵၼ်ၸုမ်ႇၼႆႉ တေပႃး ယႃႈႁူဝ်လိူၼ်ၼၢင်းယိင်း ယဝ်ႉၵေႃႈတေပႃး ဢၼ်ၶရိမ်းတႃးၼႃႈ ၶရိမ်းၵၢင်လႅတ်ႇ ယဝ်ႉၵေႃႈ တေပႃးထႅင်ႈ ဢၼ်ပဵၼ်တီးယႃး မေႃးၶေႃႇလႃႇၵျႅၼ်ႇ ယဝ်ႉၵေႃႈ ယႃႈၸႅတ်ႈလိူတ်ႈ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်တင်းၸုမ်ႇၶႃႈၼေႃႈ။ တင်းၸုမ်ႇၼႆႉတေပႃးဝႆႉတႃႇတွၼ်ႈတႃႇသွင်မဵဝ်း ၵူၼ်းၸိူဝ်းဝႃႈၶႂ်ႈႁၢင်ႈလီ ယဝ်ႉၵေႃႈၶႂ်ႈပၢႆးယူႇလီတဵမ်ထူၼ်ႈ ပေႃးၼႆ ၸႂ်ႉသုင်း ဢၼ်ပဵၼ်လိူၵ်ႈဢဝ် ဢၼ်ပဵၼ် ပရူဝ်ႇမူဝ်းသျိၼ်းသႅတ်ႉၼႆႉၶႃႈၼေႃႈ။ ဢၼ်ၼႆႉသမ်ႉတေတူၵ်းယူႇမႅၼ်ႈ ငိုၼ်းထႆး 13,500 ၶႃႈ။ 13,500 ၼႆႉၵေႃႈ ပဵၼ်လႆႈပဵၼ်ၽူႈလူင်းတိုၼ်း လၢႆးယႂ်ႇၵႂႃႇၵမ်းလဵဝ်ၶႃႈ။ ယဝ်ႉၵေႃႈ ႁဝ်းၶႃႈဢဝ်တိုဝ်ႉတၢင်းဢၼ်ၼႆႉႁႄ ၶိုၼ်းသၢင်ႈႁႂ်ႈမၼ်းပဵၼ်ငိုၼ်းၶဝ်ႈၶွင်တူဝ်ၸဝ်ႈၵဝ်ႇလႆႈၶႃႈ။ ယဝ်ႉၵေႃႈ မၼ်းပဵၼ်တိုဝ်ႉတၢင်းတွၼ်ႈတႃႇႁဝ်းၶႃႈတေ ၶိုၼ်းသၢင်ႈႁႂ်ႈမၼ်းပဵၼ်လွၵ်းၵၢတ်ႇၶွင်ၸဝ်ႈၵဝ်ႇႁႄ ၶိုၼ်းသၢင်ႈႁႂ်ႈမၼ်းပဵၼ်ငိုၼ်းၶဝ်ႈၶွင်တူဝ်ၸဝ်ႈၵဝ်ႇလႆႈထိုင် ႁူဝ်သႅၼ်ႁူဝ်လၢၼ်ႉမၼ်းၶႃႈ။ ဢူဝ်ႇၶေႇၶႃႈ ဝၼ်းမိူဝ်ႈၼႆႉၵေႃႈ တေပဵၼ်ဝၼ်းၵၢမ်ႇလီတွၼ်ႈတႃႇၵူႈၵေႃႉၵေႃႉ လႄႈ ၵူႈၵေႃႉၵေႃႉ ၸိူဝ်းဝႃႈၶႂ်ႈတႅပ်းတတ်းသဵၼ်ႈၸႂ်လူင်းမိုဝ်းႁဵတ်းသၢင်ႈၼႆ တေဝႃႈပဵၼ်ဝၼ်းၵၢမ်ႇလီတွၼ်ႈတႃႇၵူႈၵေႃႉၵေႃႉၶႃႈၼေႃႈ။ ၶႃႈၵေႃႈမႃးလၢတ်ႈၼႄပၼ် ၽၢၵ်ႇၼႄပၼ်တွၼ်ႈတႃႇပီႈၼွင်ႉၶဝ် ၵူၼ်းၸိူဝ်းဝႃႈ ၶႂ်ႈသိုဝ်ႉၸႂ်ႉတိုဝ်းၶူဝ်းၶွင် ၶႂ်ႈပဵၼ်ၽူႈလူင်းတိုၼ်းလၢႆးလဵၵ်ႉလၢႆးယႂ်ႇ တီႈၼႂ်းၼႃႈၵၢၼ်ဢၼ်ၼႆႉၼႆၵေႃႈ လႆႈဝႃႈပဵၼ်ဝၼ်းၵၢမ်ႇလီၵူႈၵေႃႉၵေႃႉတႄႉၶႃႈ။ ၵေႃႈယႃႇပေပွႆႇဢၼ်ပဵၼ်တိုဝ်ႉတၢင်းဢၼ်ၼႆႉ လွတ်ႈပူၼ်ႉၵႂႃႇၶႃႈၼႃႇၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ပူၼ်ႉသေဝၼ်းၼႆႉၵႂႃႇယဝ်ႉ ပူၼ်ႉသေဢၼ်ပဵၼ် မိူဝ်ႈႁူင်းၵၢၼ်ပၼ်သုၼ်ႇလူတ်းၼႆႉယဝ်ႉၼႆၸိုင် ႁဝ်းၶႃႈတေလႆႈသိုဝ်ႉၶၼ်တီႈဢၼ်ဝႃႈ ၶၼ်တဵမ်တဵမ် ၶၼ်တီႈဢၼ်ဝႃႈ ဢမ်ႇၸႂ်ႈၶၼ်လူတ်းမၼ်းၶႃႈၼႃႇၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈတေလႆႈသဵင်ႈငိုၼ်းၼမ်လိူဝ်သေဝၼ်းၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼႆႉပဵၼ်တိုဝ်ႉတၢင်းလီတွၼ်ႈတႃႇၵူႈၵေႃႉၵေႃႉ။ သင်ၸိူဝ်ႉဝႃႈ ၶႂ်ႈပဵၼ်ၽူႈလူင်းတိုၼ်း ဢမ်ႇၼၼ်ၵေႃႈ ၶႂ်ႈသိုဝ်ႉၸႂ်ႉတိုဝ်းၶူဝ်းၶွင် တီႈဢၼ်ဝႃႈ ၵႃႈၶၼ်ပေႃးထုၵ်ႇ တီႈဢၼ်ဝႃႈလူတ်းယွမ်းၼႆၵေႃႈ သိုဝ်ႉၶႃႈၼႃႇ။ ဢူဝ်ႇၶေႇ ၽူႈတီႈဢၼ်ဝႃႈ ၶႂ်ႈလႆႈၶူဝ်းၶွင်ၼႆၵေႃႈ တၵ်ႉမႃးသင်ႇသိုဝ်ႉမႃးတီႈတၢင်းသုၼ်ႇတူဝ်ၶဝ်ၵေႃႈလႆႈ ဢမ်ႇၼၼ်ၵေႃႈ သင်ႇသိုဝ်ႉတီႈဢၼ်ဝႃႈ ၵေႃႉဢၼ်ဝႃႈၼႄႉၼမ်းၸဝ်ႈၵဝ်ႇ လႄႈ ၽူႈတီႈဢၼ်ဝႃႈႁဵတ်းသၢင်ႈၼႃႈၵၢၼ်ဢၼ်ၼႆႉ တူဝ်ႈတင်းလူၵ်ႈၵမ်ႇၽႃႇၶႃႈၼေႃႈ။ ဢူဝ်ႇၶေႇၶႃႈ ယူႇတီႈၼႆႈႁႄ ႁဝ်းၶႃႈၶိုၼ်းၸင်ႇႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶဝ်ၵူႈၵေႃႉၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် လႄႈ သၢင်ႈငိုၼ်းၶဝ်ႈၶွင်တူဝ်ၸဝ်ႈၵဝ်ႇၵႂႃႇလႆႈ ႁူဝ်သႅၼ်ႁူဝ်လၢၼ်ႉမၼ်းလႄႈ ပဵၼ်သထေးၵၼ် လႄႈ မၢၵ်ႈမီးလီပဵၼ် ၸဵမ်ပႃးတင်းႁူဝ်ၸႂ် ၸဵမ်ပႃးတင်းငိုၼ်းၶမ်း လႄႈ ၸဵမ်ပႃးတင်းၶၢဝ်းယၢမ်းသုၼ်ႇတူဝ်ၸဝ်ႈၵဝ်ႇၶႃႈၼေႃႈ။ မႂ်ႇသုင်ၶႃႈ ၸင်ႇၶိုၼ်းႁူပ်ႉထူပ်းထႅင်ႈၶႃႈ။